You are listening to Shan Woman Podcast. ၶပ်ႉၶိုင်လူၺ်ႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆး။ မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈၶဝ်ႈမႃးထွမ်ႇ Shan Woman Podcast ႁဝ်းၶႃႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈလႆႈႁၢင်ႈႁႅၼ်းမႃး ႁူဝ်ၶေႃႈတီႈၵဵဝ်ႇလူၺ်ႈလွင်ႈပၢႆးပိင်ႇၺႃႇၶႃႈၼေႃႈ။ လွင်ႈပၢႆးပိင်ႇၺႃႇ တွၼ်ႈတႃႇႁႅင်းၵၢၼ်လႄႈသင်ၶႃႈၼေႃႈ။ ဢမ်ႇၼၼ်ၵေႃႈ လုၵ်ႈၶွင်ႁႅင်းၵၢၼ်ႁႃႉ ဢမ်ႇၼၼ်ၵေႃႈ ဝႃႈပဵၼ်လုၵ်ႈဢွၼ်ႇၵူၼ်းၼုမ်ႇၶႃႈၼေႃႈ ဝႃႈမၼ်းတေမီးတိုဝ်ႉတၢင်းၸိူင်ႉႁိုဝ် တွၼ်ႈတႃႇတေမႃးတေႁဵၼ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ မီးၵၢၼ်ၸႂ်ႉၸၢႆႇသင် တွၼ်ႈတႃႇတေလႆႈၸႂ်ႉၸၢႆႇၼႂ်းၶၢဝ်းတၢင်းတီႈႁဝ်းၶႃႈႁဵၼ်းယူႇၼၼ်ႉလႄႈသင်ၶႃႈၼေႃႈ။ ယဝ်ႉၵေႃႈတေမီးတိုဝ်ႉတၢင်းၸိူင်ႉႁိုဝ်ပွင် တွၼ်ႈတႃႇႁဝ်းၶႃႈတေၶဝ်ႈထိုင်ငိုၼ်းထုၼ်းလႄႈႁႃႉ ဢမ်ႇၼၼ်ၵေႃႈ ၼႂ်းမိူင်းထႆးၼႆႉသမ်ႉမီး တီႈႁွင်ႉဝႃႈ သိတ်ႉသတႅမ်ႇ ၶွင်မၼ်းၶႃႈၼေႃႈ။ မီးသိတ်ႉသတႅမ်ႇ ၶွင်ပၢႆးပိင်ႇၺႃႇ တၢင်းမိူင်းၼႆႉႁႃႉ မိူၼ်ၸိူင်ႉႁိုဝ်ၼၼ်ႉၶႃႈၼေႃႈ။ တၢင်းမိူင်းမၢၼ်ႈႁဝ်းၶႃႈသမ်ႉ ပဵၼ်ၸိူင်ႉႁိုဝ်ဝႆႉၼႆတႄႉၵေႃႈ ၶႃႈၵေႃႈတေမႃးဢုပ်ႇဢူဝ်းလႅၵ်ႈလၢႆႈပၼ် ၽူႈထွမ်ႇငိၼ်းႁဝ်းၶႃႈၵႂႃႇ ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈမႃးတူၺ်းဝႃႈ ႁႅင်းၵၢၼ်ၼႂ်းမိူင်းထႆးၼႆႉတႄႉၵေႃႈ ဢမ်ႇဝႃႈတေပဵၼ်ၵူၼ်းမိူင်းမၢၼ်ႈၶႃႈၼေႃႈ ၵမ်ႇပေႃးတီးယႃးႁဝ်းႁႃႉ ဢမ်ႇၼၼ်ၵေႃႈ လႃႈဢူဝ်ႇၶဝ်ႁႃႉၼႆၵေႃႈ မီးမႃးတင်းၼမ်ၶႃႈၼေႃႈ။ မီးလၢႆလၢႆမိူင်းမႃးၼႆသေလႄႈ ပေႃးႁဝ်းၶႃႈဝႃႈ ႁႅင်းၵၢၼ်မႃးႁဵတ်းၵၢၼ်မိူင်းၼႆႉယဝ်ႉၼႆတႄႉၵေႃႈ ဢမ်ႇဝႃႈၵူၼ်းဢၼ်တီႈပဵၼ်ႁႅင်းၵၢၼ်လႄႈသင်ၶႃႈၼေႃႈ ၶႂ်ႈႁဵၼ်းႁႃႉ ဢမ်ႇၼၼ်ၵေႃႈ ပဵၼ်လုၵ်ႈပဵၼ်လၢၼ် ၵေႃႈၸိူဝ်းၼႆႉၼႆတႄႉၵေႃႈ တေတွၼ်ႈတႃႇတေၶဝ်ႈထိုင်လႆႈပၢႆးပိင်ႇၺႃႇၼၼ်ႉၼႆတႄႉၵေႃႈ မၼ်းတေမီးတိုဝ်ႉတၢင်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ပေႃးၶႃႈမႃးတူၺ်းတိုဝ်ႉတၢင်းၼႆတႄႉၵေႃႈ ၼႂ်းမိူင်းထႆးၼႆႉၼႆ မီးတီႈႁွင်ႈၵၢၼ်တီႈႁွင်ႉၸိုဝ်ႈဝႃႈ Migrant Education Program ၶႃႈၼေႃႈ။ ၵေႃႈတေမီးပရူဝ်ႇၵရႅမ်ႇၼႆႉ တွၼ်ႈတႃႇတေၶဝ်ႈထိုင်လွင်ႈပၢႆးပိင်ႇၺႃႇလႆႈၼၼ်ႉၶႃႈၼႃႇၼေႃႈ။ ၵေႃႈဢမ်ႇဝႃႈ မႃးတေပဵၼ်ၵူၼ်းမိူင်းမၢၼ်ႈလႄႈသင် ဢမ်ႇၼၼ်ၵေႃႈ တၢင်ႇမိူင်းလႄႈသင်ၶႃႈၼေႃႈ။ ႁွင်ႈၵၢၼ်ဢၼ်ၼႆႉၼႆတႄႉၵေႃႈ တေႁဵတ်းၵၢၼ် ဢၼ်ၵၼ်တင်းၸုမ်း Save the Children ၶႃႈၼေႃႈ။ လူၺ်ႈႁဵတ်းၵၢၼ်ၸွမ်းၶူးၶဝ်ႁႃႉ ဢမ်ႇၼၼ်ၵေႃႈ ၵူၼ်းဢၼ်တီႈတူၺ်းထိုင်လုၵ်ႈဢွၼ်ႇၶႃႈၼေႃႈ ဝႃႈပဵၼ်ပေႃႈမႄႈႁႃႉ ၸၵ်းၵႂႃႇၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၽူႈဢၼ်တီႈလူင်ႉလႅၼ်ႇၽၢႆႇပၢႆးပိင်ႇၺႃႇၶႃႈၼေႃႈ။ ဢၼ်ၼႆႉၵေႃႈ တေႁဵတ်းၵၢၼ်ၸွမ်းၸိူင်ႉၼၼ်သေလႄႈၼႆႉ တွၼ်ႈတႃႇတေယုမ်ႇယမ်လႆႈဝႃႈ လုၵ်ႈဢွၼ်ႇၼႆႉ တေလႆႈႁဵၼ်းတီႈလီၼၼ်ႉၶႃႈၼေႃႈ။ ယဝ်ႉၵေႃႈ မီးလွင်ႈႁူမ်ႇလူမ်ႈ ယဝ်ႉၵေႃႈ လွင်ႈ environment ၶဝ်ၵေႃႈ တေမီး တေပဵၼ် တေလီၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ယိူင်းဢၢၼ်းယိူင်းမၢႆၶွင်ႁွင်ႈၵၢၼ်ဢၼ်ၼႆႉၼႆၶႃႈၼေႃႈ။ လိူဝ်သေၼၼ်ႉၼႆႉ တေမီးထႅင်ႈဢၼ်ၼိုင်ႈၶႃႈၼေႃႈ။ မိူဝ်ႈပီ 2005 ၼၼ်ႉၼႆႉ တေမီး 2005 constitution ၶႃႈၼေႃႈ။ ဢၼ်ၼၼ်ႉၼၼ်ႉၼႆႉ တႄႉၵေႃႈ တေပဵၼ်လွင်ႈပၢႆးပိင်ႇၺႃႇၼၼ်ႉၶႃႈၼေႃႈ။ လွင်ႈတွၼ်ႈတႃႇလုၵ်ႈဢွၼ်ႇၵူႈၵေႃႉ ႁႂ်ႈၶဝ်ႈထိုင်လႆႈပၢႆးပိင်ႇၺႃႇၼႆႉ တႄႉၵေႃႈ တေမီးတူဝ်ၼႆႉဢွၵ်ႇမႃးသေ ယဝ်ႉၵေႃႈ ဢၼ်ၼၼ်ႉၼၼ်ႉ တေလႆႈၶေႃႈတူၵ်းလူင်းမၼ်းယူႇ ဝႃႈတေပၼ်သုၼ်ႇတွၼ်ႈတႃႇတေလႆႈၶိုၼ်ႈႁဵၼ်း ပဵၼ်ၾရီးၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ လိူဝ်သေၼၼ်ႉၼႆႉ တေလႆႈႁဵၼ်းတႃႇ 9 ပီၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈႁဵၼ်း ပေႃး 1 ၼႆၵေႃႈ တေလႆႈႁဵၼ်းတႃႇ တေႃႇထိုင်ႁဝ်းၶႃႈယဝ်ႉၼၼ်ႉၶႃႈၼႃႇၼေႃႈ။ တေဢမ်ႇမီးၵႃႈၸႂ်ႉၸၢႆႇသင်ၼႆၵေႃႈ ဢၼ်ၼႆႉၵေႃႈ တေပဵၼ်တိုဝ်ႉတၢင်းဢၼ်ၼိုင်ႈၶႃႈၼေႃႈ တွၼ်ႈတႃႇႁဝ်းၶႃႈတေလႆႈႁပ်ႉ။ သင်ၸိူဝ်ႉဝႃႈ ႁဝ်းၶႃႈပဵၼ်လုၵ်ႈဢွၼ်ႇ တၢင်းမိူင်းထႆးၼႆႉၼႆၵေႃႈ ႁဝ်းၶႃႈၵေႃႈတေလႆႈၶဝ်ႈႁဵၼ်းပဵၼ်ၾရီး။ လိူဝ်သေၼၼ်ႉၼႆၵေႃႈမီး သင်ၸိူဝ်ႉဝႃႈ ႁဝ်းၶႃႈပဵၼ်ႁႅင်းၵၢၼ် လုၵ်ႈၶွင်ႁႅင်းၵၢၼ်ၼႆၵေႃႈ ႁဝ်းၶႃႈၵေႃႈႁဵၼ်းလႆႈၼၼ်ႉၶႃႈၼေႃႈ။ ႁဵၼ်းလႆႈမိူၼ်ၵၼ်တင်းၵူၼ်းမိူင်းထႆးၼႆၶႃႈဢေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပဵၼ်လုၵ်ႈဢွၼ်ႇ ဢၼ်တေဢမ်ႇမီးဢေၵသၢၼ်သင်ၼၼ်ႉၶႃႈၼေႃႈ သမ်ႉတေႁဵတ်းၸိူင်ႉႁိုဝ်မႃး ၶဝ်ႈမႃးႁဵၼ်းလႆႈလႃႇၼႆတႄႉၵေႃႈ မိူၼ်ၶႃႈလၢတ်ႈၵႂႃႇတၢင်းၼိူဝ်ၼၼ်ႉၶႃႈယဝ်ႉ လုၵ်ႈဢွၼ်ႇၵူႈၵေႃႉ ၼႂ်းမိူင်းထႆးၼႆႉၼႆ တေလႆႈၶဝ်ႈထိုင်ပၢႆးပိင်ႇၺႃႇလႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇမီးဢေၵသၢၼ်သင်ၼႆသေတႃႉၼႆၵေႃႈ ႁဝ်းၶႃႈၵေႃႈပၼ်လုၵ်ႈဢွၼ်ႇႁဝ်းၶႃႈၼၼ်ႉ ဢဝ်ၵႂႃႇဢၢပ်ႈသေ ယဝ်ႉၵေႃႈႁဵၼ်းလႆႈၼၼ်ႉၶႃႈၼႃႇၼေႃႈ။ မၢင်ႁူင်းႁဵၼ်းၶႃႈၼေႃႈ မၢင်ႁူင်းႁဵၼ်းၵေႃႈ တေလူဝ်ႇဢေၵသၢၼ် တွၼ်ႈတႃႇတေယိုၼ်ယၼ်ဝႃႈ ၵေႃႉၼႆႉၼႆႉ ၸိုဝ်ႈဝႃႈၼႆ ဢမ်ႇၼၼ်ၵေႃႈ ပေႃႈမႄႈမၼ်းပဵၼ်ၽႂ် ၸၵ်းဝႃႈၸိူင်ႉၼႆၵေႃႈ တေလူဝ်ႇၶႃႈၼေႃႈ။ မၢင်ပွၵ်ႈမႃးၵေႃႈ မၼ်းၵေႃႈတေမီးၶၼ်ႈတွၼ်ႈ တီႈမၼ်းသုၵ်ႉသၵ်ႉၽွင်ႈၶႃႈၼေႃႈ။ ၵူၺ်းၵႃႈ တႄႉၵေႃႈ ပဵၼ်ႁိုဝ်ၵေႃႈလီၶႃႈၼေႃႈ ထုၵ်ႇလီဢဝ်လုၵ်ႈလၢၼ်ႁဝ်းၶႃႈၼႆႉ ၵႂႃႇႁဵၼ်းၶဝ်ႈၼႂ်းရပူပ်ႉၶွင်မိူင်းထႆးသေ ယဝ်ႉၵေႃႈ ႁဵၼ်းတေႃႇၵႂႃႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် တီႈႁွင်ႉဝႃႈ ပဵၼ်တိုဝ်ႉတၢင်း တွၼ်ႈတႃႇလုၵ်ႈၶွင်ႁႅင်းၵၢၼ်ယၢၼ်မိူင်းလႄႈသင် ၼၼ်ႉၵေႃႈ လုၵ်ႈဢွၼ်ႇၵူၼ်းၼုမ်ႇ ဢၼ်တီႈၶဝ်ႈမႃးၵေႃႈလီၶႃႈၼေႃႈ တေမီးတိုဝ်ႉတၢင်းၵၢၼ်ႁဵၼ်းၵႂႃႇလႆႈၶႃႈၼေႃႈ။ သင်ၸိူဝ်ႉဝႃႈ မႃးၶဝ်ႈပဵၼ် တီႈႁွင်ႉဝႃႈ ၵရဵတ်ႉ 1 ၶႃႈၼေႃႈ ၵရဵတ်ႉ 1 ၶိုၼ်ႈၵႂႃႇၼႆတႄႉၵေႃႈ တေလႆႈၾရီး မိူၼ်ဝႃႈမိူဝ်ႈၵႆႈၼၼ်ႉၶႃႈၼေႃႈ တေလႆႈၾရီးယူႇ 9 ပီၶႃႈၼေႃႈ။ 9 ပီၼႆၵေႃႈ သင်လိူဝ်သေၼၼ်ႉၼႆၵေႃႈ တေမီးၵႃႈထိူမ်လႄႈသင် ၸၵ်းဝႃႈၸိူင်ႉၼႆၵေႃႈ တေတၢမ်းမႃးၼၼ်ႉၶႃႈၼေႃႈ။ ဢေႃႈၶႃႈ ၵေႃႈ ဢေႃႈ ပေႃးႁဝ်းၶႃႈလၢတ်ႈဝႃႈ လွင်ႈ ဢေႇၵျူႇၶေးသျိၼ်းၼႆႉ ပဵၼ်ၾရီး တွၼ်ႈတႃႇၵူႈၵေႃႉၼႆသေတႃႉၼႆတႄႉၵေႃႈ မၼ်းၵေႃႈတေမီးၵႃႈၸႂ်ႉၸၢႆႇ တီႈဝႃႈ ယူႇၼီႇၾွမ်း ၶွင်လုၵ်ႈဢွၼ်ႇႁႃႉ သိူဝ်ႈၶူဝ်းသိူဝ်ႈလဵင်းၼၼ်ႉၶႃႈၼႃႇၼေႃႈ ၶူဝ်းလဵင်းႁႃႉ ဢမ်ႇၼၼ်ၵေႃႈပဵၼ် ဢုပၵွၼ်ႇၵၢၼ်ႁဵၼ်းၶွင်ၶဝ်ၼၼ်ႉၶႃႈၼေႃႈ ဢမ်ႇဝႃႈပဵၼ်ၶႅပ်းတၢၼ်ႇႁႃႉ ပေႃးပႅၼ်ႇႁႃႉ သၢၵ်ႈၵႂႃႇၸိူဝ်းၼႆႉၶႃႈၼေႃႈ။ လႅဝ်းၵေႃႈ ထႅင်ႈဢၼ်ၼိုင်ႈတႄႉၵေႃႈ တေပဵၼ်လွင်ႈၵႃႈလူတ်ႉၵႃႈၵႃးၶဝ်ၼၼ်ႉၶႃႈၼႃႇၼေႃႈ။ ႁူင်းႁဵၼ်းမၢင်တီႈတီႈ ၼႂ်းမိူင်းထႆးၼႆႉတႄႉၵေႃႈ တေမီးပၼ်လူတ်ႉၵႃးၵႂႃႇႁပ်ႉၵေႃႈမီးၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈတႄႉၵေႃႈ မၢင်တီႈၵေႃႈဢမ်ႇမီးၼၼ်ႉၶႃႈၼႃႇၼေႃႈ။ ပေႃးဢမ်ႇမီးၼႆတႄႉၵေႃႈ ပေႃႈမႄႈႁဝ်းၶႃႈ ပေႃႈမႄႈလႄႈသင်ၼႆ တေလႆႈၵႂႃႇသူင်ႇၵႂႃႇႁပ်ႉလုၵ်ႈဢွၼ်ႇၼႆၵေႃႈ မၼ်းၵေႃႈတေမီးၵႃႈၸႂ်ႉၸၢႆႇ ၵႃႈၼၼ်ႉတိူဝ်းၶိုၼ်ႈမႃးထႅင်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ တေပဵၼ်လုၵ်ႈဢွၼ်ႇ တွၼ်ႈတႃႇတေမႃးၶိုၼ်ႈ ၵရဵတ်ႉ 1 တေႃႇထိုင် ၵရဵတ်ႉ 12 ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈပဵၼ်ၵူၼ်းၼုမ်ႇၶႃႈၼေႃႈ ၵူၼ်းၼုမ်ႇၶႂ်ႈၶဝ်ႈမႃးႁဵၼ်းၼႂ်းမိူင်းထႆးလႄႈသင် ၶႂ်ႈမႃးၶိုၼ်ႈၸၼ်ႉၸွမ်ၵႃႈၼႆႉလႄႈသင်ၶႃႈၼေႃႈ ဢမ်ႇၼၼ်ၵေႃႈ ပဵၼ်လုၵ်ႈၶွင်ႁႅင်းၵၢၼ်သေၵေႃႈ ၶႂ်ႈၶိုၼ်ႈႁဵၼ်းတေႃႇထႅင်ႈလႄႈသင် သမ်ႉၵႂႃႇၸိူဝ်းၼႆႉၵေႃႈ ပဵၼ်လႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ပေႃးၶႃႈမႃးတူၺ်းၼႆတႄႉၵေႃႈ ဢေႃႈ မိူၼ်ဝႃႈၶႃႈယဝ်ႉ မိူင်းထႆးတႄႉၵေႃႈ မၼ်းၵေႃႈတေမီး ပရေႃးသႅတ်ႉ ၶွင်မၼ်းၶႃႈၼေႃႈ ဝႃႈႁဝ်းၶႃႈၶႂ်ႈႁဵၼ်း လွင်ႈသင် ၽႃႇသႃႇသင်ၼႆတႄႉၵေႃႈ ႁဝ်းၶႃႈၵေႃႈလိူၵ်ႈလႆႈၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈလႆႈ ႁဝ်းၶႃႈႁဵၼ်းဢၼ်လႂ်ၼႆတႄႉၵေႃႈ ႁဝ်းၶႃႈၵေႃႈၶဝ်ႈၽီၵေႃႈလႆႈ ဢမ်ႇၼၼ်ၵေႃႈ ၶဝ်ႈၵႂႃႇသွၵ်ႈဢဝ်ၵေႃႈလႆႈၼၼ်ႉၶႃႈၼႃႇၼေႃႈ။ ဢေႃႈ မၼ်းၵေႃႈတေဢမ်ႇမိူၼ်ၵၼ်တင်းမိူင်းမၢၼ်ႈၵၼ်ၶႃႈၼေႃႈ။ မိူင်းမၢၼ်ႈတႄႉၵေႃႈ တေတူၺ်း ဢမၢတ်ႈဢၼ်တီႈႁဝ်းၶႃႈဢွင်ႇမိူဝ်ႈၸၼ်ႉ 10 ၼၼ်ႉသေယဝ်ႉၵေႃႈ မႃးတူၺ်းဝႃႈ ဢမၢတ်ႈႁဝ်းၶႃႈၼႆႉ ႁဵၼ်းလႆႈသင်ၽွင်ႈၼႆ ႁဵတ်းၼၼ်ၶႃႈၼေႃႈ။ တႄႇဝႃႈ တၢင်းမိူင်းထႆးၼႆႉတႄႉၵေႃႈ ဢေႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁဵၼ်းဢၼ်ၼႆႉၼႆၵေႃႈ ၵႂႃႇၽီဢၼ်ၼႆႉ ၵႂႃႇၽီ မေႇၸႃႇၼႆႉၵမ်းသိုဝ်ႈ ႁဝ်းၶႃႈၶႂ်ႈႁဵၼ်းၼႆတႄႉၵေႃႈ ၽီၶဝ်ၵႂႃႇလႆႈၼၼ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ သွၵ်ႈၶဝ်ၵႂႃႇလႆႈၼၼ်ႉၶႃႈၼေႃႈ။ ၵူၺ်းၵႃႈတႄႉၵေႃႈ ပေႃးၶႃႈမႃးတူၺ်းလွင်ႈတီႈဝႃႈ ၶဝ်ႈႁဵၼ်းၼႂ်းၸၼ်ႉၸွမ်ၼႆတႄႉၵေႃႈ တၢင်းမိူင်းထႆးၼႆႉၵေႃႈ တေဢမ်ႇမီးဢၼ်တီႈဝႃႈ ၽူႈယိင်းႁႃႉ ၽူႈၸၢႆးႁႃႉ တေလႆႈ ဢမၢတ်ႈၼမ်ႁေ ဢေႇႁေ ၸႃႉၵႂႃႇၸိူဝ်းၼႆႉၵေႃႈ တေဢမ်ႇမီးၼၼ်ႉၶႃႈၼႃႇၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ငိၼ်းဝႃႈမၼ်းယၢမ်ႈမီးဝႆႉယူႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈတႄႉၵေႃႈ မိူင်းထႆးၼႆႉၵေႃႈ မီးဢပျၢင်ႇဢဝ်လႆႈမႃးလၢႆပီၼႃႇယဝ်ႉၼႆသေလႄႈ တေႃႇထိုင်တေႃႈလဵဝ်တႄႉၵေႃႈ ဢမ်ႇမီးယဝ်ႉၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈပဵၼ်ၽူႈယိင်းႁႃႉ ၽူႈၸၢႆးႁႃႉၼႆတႄႉၵေႃႈ ဢမၢတ်ႈမၼ်းမိူၼ်ၵၼ် ပေႃးဢမၢတ်ႈႁဝ်းၶႃႈမိူၼ်ၵၼ်ၼႆၵေႃႈ ႁဝ်းၶႃႈၵေႃႈ ၵႂႃႇႁဵၼ်းလႆႈမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈတႄႉၵေႃႈ တၢင်းမိူင်းမၢၼ်ႈတႄႉၵေႃႈ မိူဝ်ႈၵူႈပွၵ်ႈ တေႃႇထိုင်တေႃႈလဵဝ်တႄႉၵေႃႈ သင်ၸိူဝ်ႉဝႃႈႁဝ်းၶႃႈ ပဵၼ်ၼၢင်းယိင်းၼႆသေလႄႈ ႁဝ်းၶႃႈၶႂ်ႈႁဵၼ်းၽၢႆႇ ဢမ်ႇဝႃႈပဵၼ်ၽၢႆႇ ထႅၵ်ႉၼူဝ်ႇလူဝ်ႇၵျီႇႁႃႉ သၢႆႊဢႅၼ်ႉႁႃႉ ဝႃႈၸိူဝ်းၼႆႉၼႆတႄႉၵေႃႈ ဢမၢတ်ႈႁဝ်းၶႃႈၼၼ်ႉၶႃႈၼႃႇၼေႃႈ တေလႆႈၼမ်သေၽူႈၸၢႆးၼႆ ႁဝ်းၶႃႈၸင်ႇၶႂ်ႈလႆႈႁဵၼ်းဢၼ်လဵဝ်ၵၼ်တင်း ၵူၼ်းၸၢႆးႁဝ်းၼၼ်ႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ဢၼ်ၼႆႉၵေႃႈ တေပဵၼ်လွင်ႈၶိင်ႇတႃႉလႄႈသင် လွင်ႈၶိင်ႇတႃႉၵေႃႈဝႃႈလႆႈ ယဝ်ႉၵေႃႈ လွင်ႈဢၼ်တီႈႁဝ်းၶႃႈၶႂ်ႈႁႂ်ႈမီးလွင်ႈလႅၵ်ႈလၢႆႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပေႃးၶႃႈမႃးတူၺ်းၼႆၵေႃႈ မၼ်းၵေႃႈပဵၼ်ၵၢၼ်ဢၼ်တီႈၸႅၵ်ႇယႅၵ်ႈၸႅၵ်ႇၽႄၵၼ်မဵဝ်းၼိုင်ႈၶႃႈၼေႃႈ ဝႃႈ ၼၢင်းယိင်းတင်းၽူႈၸၢႆး ႁႅင်းလႆႈတဵမ် လႆႈပဵင်းၵၼ်ယူႇသေတႃႉၵေႃႈ ႁႅင်းလႆႈႁဝ်းဢမ်ႇၶဝ်ႈႁဵၼ်းလႆႈ ၶဝ်သမ်ႉၶဝ်ႈႁဵၼ်းလႆႈ ဝႃႈၸႃႉၵႂႃႇၸိူဝ်းၼႆႉၵေႃႈ မၼ်းပဵၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈတႄႉၵေႃႈ တၢင်းမိူင်းထႆးတႄႉၵေႃႈ မီးယဝ်ႉၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၶႂ်ႈလႆႈဢမၢတ်ႈၵၼ်ႁိုဝ်ပဵင်းၵၼ်ၵေႃႈ ႁဝ်းၶႃႈၵေႃႈ ၶဝ်ႈႁဵၼ်းလႆႈမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵေႃႈမိူၼ်လၢတ်ႈမႃးတၢင်းၼိူဝ်ၼႆႉၶႃႈၼေႃႈ ႁဝ်းၶႃႈလၢတ်ႈဝႃႈ မၼ်းပဵၼ်ၾရီးယူႇသေတႃႉၼႆၵေႃႈ မၼ်းၵေႃႈတေမီးၵႃႈၸႂ်ႉၸၢႆႇတၢင်ႇမဵဝ်းမႃးပႃးလႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ သင်ၸိူဝ်ႉဝႃႈႁဝ်းၶႃႈ မီးထုၼ်းသေဢၼ် တွၼ်ႈတႃႇတေၸွႆႈထႅမ်လုၵ်ႈဢွၼ်ႇႁဵၼ်းႁဝ်းၶႃႈၼႆႉၼႆ မၼ်းၵေႃႈတေလီတွၼ်ႈတႃႇလုၵ်ႈဢွၼ်ႇႁဝ်းၶႃႈလႄႈသင် ဢမ်ႇၼၼ်ၵေႃႈ ပေႃးၶႃႈမီးတၢင်းယၢပ်ႇၽိုတ်ႇလွင်ႈၵၢၼ်ငိုၼ်းၼႆၵေႃႈ ဢၼ်ၼႆႉၵေႃႈတေၸွႆႈထႅမ်လႆႈၼၼ်ႉၶႃႈၼႃႇၼေႃႈ။ ပေႃးၶႃႈမႃးတူၺ်းၼႂ်းမိူင်းထႆးၼႆႉ တႄႉၵေႃႈမီးထုၼ်းတင်းၼမ်ၶႃႈၼေႃႈ ထုၼ်းၽြႃးရႃႉၶျထၢၼ်းၼႆၶႃႈၼေႃႈ တၢင်းထႆးတႄႉၵေႃႈ ႁဝ်းတေႁွင်ႉဝႃႈၼၼ်။ ယဝ်ႉၵေႃႈထႅင်ႈဢၼ်ၵေႃႈတေပဵၼ်ငိုၼ်းထုၼ်းၶွင် ရတ်ႉထပၢၼ်းပၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈတႄႉၵေႃႈ ဢိင်ၼိူဝ်တီႈ ႁူင်းႁဵၼ်းဢၼ်လႂ်ဢၼ်ၼၼ်ႉ ဢမ်ႇၼၼ်ၵေႃႈ ၸၼ်ႉၸွမ်လႂ်ၸၼ်ႉၸွမ်ၼၼ်ႉၼႆၵေႃႈ မၼ်းၵေႃႈတေမီးထုၼ်းၶွင်ၽႂ်ၶွင်မၼ်းၼၼ်ႉၶႃႈၼေႃႈ။ ဢၼ်ၸွမ်းၸိူဝ်းၼႆႉၵေႃႈ ယွၼ်းလႆႈၶႃႈၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈတႄႉၵေႃႈ တေပဵၼ်ထုၼ်းၶွင် NGO ၶဝ်ၼၼ်ႉၶႃႈၼေႃႈ။ ဢမ်ႇဝႃႈပဵၼ်ထုၼ်းၶွင် တီႈမုၵ်ႉၸုမ်းသွၼ်းႁဝ်းၶႃႈလႄႈသင်ၶႃႈၼေႃႈ။ သွၼ်းႁဝ်းၶႃႈၼႆႉၵေႃႈမီးထုၼ်းတွၼ်ႈတႃႇလုၵ်ႈဢွၼ်ႇႁဵၼ်း ဢၼ်တီႈ လူဝ်ႇတၢင်းၸွႆႈထႅမ်လႄႈသင်ၶႃႈၼေႃႈ။ ၼၼ်ႉၵေႃႈ တဵမ်ထူၼ်ႈၽၢႆႇၵၢၼ်ငိုၼ်းသေယဝ်ႉၵေႃႈ ၶႂ်ႈႁဵၼ်းလႄႈသင်ၼႆ ၸႃႉၵႂႃႇၸိူဝ်းၼႆႉၼႆၵေႃႈ ႁဝ်းၶႃႈၵေႃႈ မီးထုၼ်းၵၢၼ်သိုၵ်းသႃပၼ်ၶႃႈၼေႃႈ။ ထုၼ်းၵၢၼ်သိုၵ်းသႃၶွင်ႁဝ်းတႄႉၵေႃႈ တႄႇလႃႉပီၶႃႈၼေႃႈ ၵေႃႈတၢင်ႇယွၼ်းလႆႈပဵၼ်ပီလႆႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ လိူဝ်သေၼၼ်ႉၼႆ ပေႃးၶႃႈဝႃႈ ထုၼ်း NGO ၼႆၵေႃႈ တေမီး မိူၼ်ၸိူင်ႉဝႃႈ Chan Tun Foundation ႁႃႉ ၼၼ်ႉၶႃႈၼႃႇၼေႃႈ။ ၸိူဝ်းၼႆႉၵေႃႈ တေတွၼ်ႈတႃႇတေပဵၼ် ဢၼ်လုၵ်ႈဢွၼ်ႇ ၸၼ်ႉၸွမ်ၼၼ်ႉၶႃႈၼႃႇၼေႃႈ ၵေႃႈယွၼ်းထုၼ်းလႆႈၶႃႈၼေႃႈ။ ယဝ်ႉၵေႃႈ တေပဵၼ် မိူၼ်ၸိူင်ႉဝႃႈ ထုၼ်းၶွင် Bracket Refugee Education Fund ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢၼ်ထႅင်ႈ NGO ထႅင်ႈဢၼ်ၼိုင်ႈၶႃႈၼေႃႈ တွၼ်ႈတႃႇႁဝ်းၶႃႈ တေယွၼ်းထုၼ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တိုဝ်ႉတၢင်းၼၼ်ႉၶႃႈၼႃႇၼေႃႈ တိုဝ်ႉတၢင်းတွၼ်ႈတႃႇ လုၵ်ႈဢွၼ်ႇလႄႈသင် ၵူၼ်းၼုမ်ႇလႄႈသင် သင်ၸိူဝ်ႉဝႃႈ ၶႂ်ႈႁဵၼ်းၼႆၵေႃႈ ႁဵၼ်းၵၼ်လႆႈၼၼ်ႉၶႃႈၼႃႇၼေႃႈ ၶဝ်ႈထိုင်လွင်ႈပၢႆးပိင်ႇၺႃႇၼႆႉလႆႈၼႆၶႃႈၼေႃႈ။ တူဝ်ယၢင်ႇဢၼ်ၼိုင်ႈၶႃႈၼေႃႈ တီႈၶႃႈၶႂ်ႈမႃးလၢတ်ႈလၢႆးပၼ် ၽူႈထွမ်ႇငိၼ်းႁဝ်းၶႃႈ ၵေႃႈတေမီးဝႃႈ ပဵၼ်လုၵ်ႈဢွၼ်ႇၵေႃႉၼိုင်ႈၶႃႈၼေႃႈ မၼ်းယၢမ်ႈၶဝ်ႈမႃးၼႂ်းမိူင်းထႆးၼႆႉ တႄႇမိူဝ်ႈမၼ်းဢသၢၵ်ႈ 10 ၶူပ်ႇၶႃႈၼေႃႈ။ ၵေႃႈၵမ်ႈတႃႇသုတ်းတႄႉၵေႃႈ ၼိုင်ႈၵေႃႈ ဢမ်ႇပွင်ႇၸႂ်ၵႂၢမ်းထႆးပိူၼ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈတႄႉၵေႃႈ မၼ်းၵေႃႈလဵပ်ႈႁဵၼ်းႁေ ယဝ်ႉၵေႃႈပွင်ႇၸႂ်မႃးလွႆးလွႆးသေ ယဝ်ႉၵေႃႈ ဢိင်ၼိူဝ်တီႈတၢင်းၸွႆႈထႅမ်ၶွင် ၶူးႁဝ်းလႄႈသင်ၶႃႈၼေႃႈ ၼၼ်ႉၵေႃႈပဵၼ် ဢၼ်ၸုမ်း NGO သဵၼ်ႈဢၼ်ၵေႃႈပၢၼ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ လုၵ်ႈဢွၼ်ႇၼၼ်ႉၼႆႉတႄႉၵေႃႈ မိူဝ်ႈသၢဝ်းသၢဝ်းမႃးတႄႉၵေႃႈ မၼ်းၵေႃႈတေဢမ်ႇပႆႇႁူႉသင် ၵူၺ်းၵႃႈတႄႉၵေႃႈ ဢိင်ၼိူဝ်တီႈၼႂ်းမိူင်းထႆးၼႆႉၼႆတႄႉၵေႃႈ မၼ်းမီးလွင်ႈပၢႆးပိင်ႇၺႃႇၼႆႉ ၶဝ်ႈထိုင်လႆႈၵူႈၵေႃႉၼႆသေလႄႈ မၼ်းၵေႃႈလႆႈၶဝ်ႈထိုင်လွင်ႈပၢႆးပိင်ႇၺႃႇၼႆႉၵႂႃႇၼၼ်ႉၶႃႈၼေႃႈ။ လႄႈယဝ်ႉၵေႃႈ မၼ်းၵေႃႈႁဵၼ်း လွင်ႈၽႃႇသႃႇၵႂၢမ်းလၢတ်ႈႁေ ယဝ်ႉၵေႃႈ မီးဢူၺ်းၵေႃႉဢူၺ်းသေမႃးၼႆတႄႉၵေႃႈ တေႃႇထိုင်တေႃႈလဵဝ်ၶႃႈၼေႃႈ မၼ်းၵေႃႈလႆႈပဵၼ်မေႃၵေႃႉၼိုင်ႈၵႂႃႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လွင်ႈဢွင်ႇမၢၼ်ဢၼ်ၼိုင်ႈ ၵူၼ်းဢၼ်တီႈလုၵ်ႉမႃးတၢင်ႇဝၢၼ်ႈတၢင်ႇမိူင်းသေ ယဝ်ႉၵေႃႈ လႆႈမႃးႁဵၼ်းၼႂ်းမိူင်းထႆးသေ ယဝ်ႉၵေႃႈ ယိူင်းဢၢၼ်းၶွင်မၼ်းၼၼ်ႉၼၼ်ႉၵေႃႈ ၶႂၢမ်းၾၼ်ၶွင်မၼ်းၵေႃႈ ၶႂ်ႈပဵၼ်မေႃၼႆၵေႃႈ မၼ်းၵေႃႈလႆႈပဵၼ်မေႃၵႂႃႇ ၸိူဝ်းၼႆႉၵေႃႈမီးၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လွင်ႈ တီႈႁွင်ႉဝႃႈပဵၼ် သတူဝ်ႇရီႇ ၶွင်မၼ်းၶႃႈၼေႃႈ ဝႃႈမၼ်း မီးတၢင်းယၢပ်ႇၸိူင်ႉႁိုဝ်ၵေႃႈလီ မၼ်းၵေႃႈလႆႈၶဝ်ႈထိုင်ပၢႆးပိင်ႇၺႃႇသေယဝ်ႉလႄႈ မၼ်းၵေႃႈလႆႈပဵၼ်မေႃၵႂႃႇၵေႃႉၼိုင်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ဢၼ်ၼိုင်ႈၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈၼႆ သင်ၸိူဝ်ႉဝႃႈႁဝ်းၶႃႈမႃးတူၺ်းၼႆ လွင်ႈပၢႆးပိင်ႇၺႃႇၼႆႉၼႆ မၼ်းလမ်ႇလွင်ႈတွၼ်ႈတႃႇ ၵူၼ်းၼုမ်ႇလႄႈသင်ၶႃႈၼေႃႈ ၵူၼ်းၼုမ်ႇသေဢမ်ႇၼၼ်ၵေႃႈ လုၵ်ႈဢွၼ်ႇၶႃႈၼေႃႈ မၼ်းၵေႃႈလမ်ႇလွင်ႈတႄႉတႄႉၼႆသေလႄႈ မိူဝ်ႈႁဝ်းၶႃႈမီးတိုဝ်ႉတၢင်းယူႇၼႆႉၼႆ ႁဝ်းၶႃႈၵေႃႈဢဝ်တိုဝ်ႉတၢင်းဢၼ်ၼႆႉသေ ယဝ်ႉၵေႃႈပၼ်လုၵ်ႈဢွၼ်ႇႁဝ်းလႄႈသင် ဢမ်ႇၼၼ်ၵေႃႈ ၵူၼ်းၼုမ်ႇလႄႈသင်ၶႃႈၼေႃႈ သိုပ်ႇႁဵၼ်းတေႃႇ ႁႂ်ႈမၼ်းထိုင်တီႈယိူင်းဢၢၼ်းယိူင်းမၢႆ ဢၼ်ၶဝ်ၶႂ်ႈပဵၼ်ၼၼ်ႉၼႆၵေႃႈ ႁဝ်းၶႃႈၵေႃႈႁဵတ်းပၼ်ၶဝ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ဢၼ်ၶႃႈလႆႈႁၢင်ႈႁႅၼ်းမႃး ၶေႃႈမုၼ်းတႄႉၵေႃႈ တေမီးၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈထွမ်ႇငိၼ်းႁဝ်းၶႃႈ သူၼ်ၸႂ်လႄႈသင်ၶႃႈၼေႃႈ ဢမ်ႇၼၼ်ၵေႃႈ ၶႂ်ႈထွမ်ႇႁူဝ်ၶေႃႈတၢင်ႇဢၼ်ၼႆၵေႃႈ ၶဝ်ႈၵႂႃႇတဵၵ်း ၵူတ်း သပ်ႉသၶရၢႆႉ ဝႆႉလႆႈ ၵူတ်းလၢႆႉ ဝႆႉလႆႈၶႃႈၼေႃႈ။ ထႅင်ႈမူႇၼိုင်ႈၵေႃႈ ႁဝ်းၶႃႈၵေႃႈတေမီးၶေႃႈမုၼ်းထႅင်ႈ